ဢူဝ်း ၾူၼ်ၵေႃႈတူၵ်းႁႅင်းၼႃႇ တွင်ႉဝႃႈ တွင်ႉမႆႈၶဝ်ႈ ဢမ်ႇလႆႈၵိၼ်ၶဝ်ႈတင်းဝၼ်းၼႆႉ ၸႂ်ပၢၼ်ၵေႃႈ ပႆတုၵ်ႉၶၵေႃႈ ဢမ်ႇႁူႉ ၵေႃႈလႆႈၵႂႃႇႁႃယိူၼ်းၵိၼ်တီႈလႂ်။ ဢိူဝ်ႈ တိင်ႇလီမိုဝ်းလီႁႅင်း မေႃႁႃႁဵတ်းၵၢၼ်ၼႆႉ ႁႃယွၼ်းၵိၼ်ပိူၼ်ႈ။ ၸႂ်ပၢၼ်တုၵ်ႉၶၼႃႇၼေႃႈ။ ဢူဝ်း ၾူၼ်မႃးႁႃယဝ်ႉ။ ၼွင်ႉ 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 ၼွင်ႉလုၵ်ႉတၢင်းလႂ်မႃးၼႆႉ ၾူၼ်တူၵ်းၸိူင်ႉၼႆ ပဵၼ်သင်လႄႈ မိူဝ်းႁႃႁိူၼ်းလႃႇ။ ဢေႃႈၶႃႈပီႈ ဢမ်ႇလႆႈႁဵတ်းၵၢၼ်မႃးလၢႆလိူၼ်ၼေႃႈ ၶႃႈတူၵ်းၵၢၼ်ဝႆႉ ၵႂႃႇႁဵတ်းၵၢၼ်တီႈလႂ်ၵေႃႈ ပိူၼ်ႈဢမ်ႇႁပ်ႉၶႃႈ။ မိူဝ်ႈၼႆႉတင်းဝၼ်း ၶႃႈၵေႃႈဢမ်ႇလႆႈၵိၼ်ၶဝ်ႈၶႃႈ။ ဢေႃႈ ၼွင်ႉ ပီႈၸွႆႈသင်ၼွင်ႉၵေႃႈဢမ်ႇလႆႈ၊ ပီႈမီးၶူဝ်းၶွင်လွင်ႈၼိုင်ႈ တေပၼ်ၼွင်ႉၼႃႈ၊ ၼွင်ႉၵေႃႈပႂ်ႉၵမ်းၼႃႈ။ ၶူဝ်းၶွင်သွင်ဢၼ်ၼႆႉ ပီႈပၼ်ၼွင်ႉၼႃႈ။ ၵူၼ်းၶၢႆၼွင်ႉၵႂႃႇၶၢႆၼႃႈ၊ ၼွင်ႉလႆႈငိုၼ်းမႃးၵေႃႈ ၼွင်ႉဢဝ်ၵႂႃႇသိုဝ်ႉၵိၼ်ၶဝ်ႈၼႃႈ။ ပီႈၵႂႃႇယဝ်ႉၼႃႈ။ ယိၼ်းၸူမ်းယဝ်ႉၶႃႈပီႈ။ ပေႃႈလဵင်ႉၶႃႈ ၶူင်းၵၢၼ်တီႈႁဝ်းသင်ႇဝႆႉၼၼ်ႉ ပိူၼ်ႈတေမႃးဢဝ်ၶိုၼ်းၼႃႈၶႃႈ။ မိူဝ်ႈလဵဝ်ၼႆႉ ၼႂ်းၶူင်းၵၢၼ်ႁဝ်းၼႆႉ မီးသင်တီႈမီးၵႃႈၶၼ်ၽွင်ႈ ၸၢမ်းဢဝ်ၵႂႃႇၶၢႆတူၺ်း ၸွင်ႇတေဢႅပ်ႇပေႃးႁႃႉ။ ဢေႃႈၶႃႈ ပေႃႈလဵင်ႉ။ ပဵၼ်ၵႃႈလႂ်။ မႃး မၼ်းတႃဢဝ်။ ၶႃႈလႄႈ။ ၼႆႉ ငိုၼ်း တီႈဝႃႈတေပၼ်ႁဝ်းၼၼ်ႉ။ ဢူဝ်း ၶွင်မၼ်းဢိတ်းၶႃႈ ပေႃႈလဵင်ႉ၊ ၶႃႈယွၼ်းၶဝ်ႈယၢမ်းထႅင်ႈဢိတ်းဝႆႉၶႃႈ၊ ၶႃႈတေႁႃမႃးပၼ်ပေႃႈလဵင်ႉ ႁႂ်ႈပေႃးလႆႈၶႃႈ။ ႁဝ်းပၼ်ၶဝ်ႈယၢမ်းသူၵေႃႈ မႃးၼမ်ၼႃႇၼႃႇ။ ယွၼ်းၶဝ်ႈယၢမ်းထႅင်ႈဢိတ်းၵေႃႈ တေဢဝ် ပေႃႈလဵင်ႉ။ ၶဝ်လႆႈမၼ်းႁႅပ်ႉပီႇၼႃႇဝႃႈ ၶဝ်တူၺ်းၼႂ်းႁွင်ႈၼႆႉ ၸၢၼ်ႈမီး ၸၢၼ်ႈၶႃႈၼႆႉ ၶဝ်ဢဝ်ပၼ်ၸိူင်ႉႁိုဝ်ၼႆႉ။ ဢေႃႈၶႃႈ ယႃႇႁဵတ်းၼၼ်ၸိူင်ႉၼၼ်ၶႃႈ ပေႃႈလဵင်ႉ၊ ယွၼ်းၼမ်ၼႆႉၼမ်ၶႃႈ။ ၶဝ်ပၼ်ၶဝ်ႈယၢမ်းမႃးၵေႃႈ ၼမ်ၼႃႇၼေႃႈ။ ၸႂ်ႈၶႃႈ ပေႃႈလဵင်ႉ။ တူၺ်း ၶူဝ်းၶွင်ဢၼ်တီႈမီးၵႃႈၶၼ် ဢဝ်ၵႂႃႇမူတ်းၼေႃႈ၊ ဢဝ်ၵႂႃႇမူတ်း။ ယႃႇပေၼၼ်ၶႃႈ ပေႃႈလဵင်ႉ၊ ယႃႇပေၼၼ်ၶႃႈ။ မႃး ၸိူင်ႉၼႆၼႃႇ။ ပေႃႈလဵင်ႉၶႃႈ ယႃႇပေၼၼ်ၶႃႈ။ ၵူႈပၢႆး ၶဝ်ႈယၢမ်းၶႃႈ ၼၼ်ၶႃႈ။ ၵႂႃႇၶႃႈ။ မႃး။ ဢေႃႈ။ ဢမ်ႇမီးၽႂ်တေလႆႈဢွၵ်ႇၵႂႃႇၼႂ်းႁွင်ႈၼႆႉ။ ၶဝ်မႃးသိုပ်ႇယိုဝ်းလွင်ႈသင်လႃႇၼႆႉ။ ပဵၼ်ၽႂ်မၼ်းလွင်ႈယႂ်ႇ ၵူၺ်းၵႃႈသူလဵဝ် ၶူဝ်းၶွင်ၸိူဝ်းၼႆႉ ဢွၵ်ႇၵႂႃႇဢမ်ႇလႆႈ။ မႂ်းၼႆႉၵူဝ်ယဝ်ႉ သူၼႆႉၵေႃႉလဵဝ်ၵူၺ်း။ ဢၼ်ၼႆႉမႃးၶတ်းၶွင်ႁဝ်းလႆႈၸိူင်ႉႁိုဝ်။ ဢဝ်ၵႂႃႇ ၵႂႃႇ။ ၵိုတ်း ပၼ်ငိုၼ်းသူၶႃႈဢိူဝ်ႈလႃႇ။ မႃးလႄႈ ႁဝ်းၶဝ်ႈၵႂႃႇၵၼ်ၼင်ႇၼႆ။ တူဝ်လဵၵ်ႉလဵၵ်ႉ ၸိူင်ႉၼင်ႇမႂ်းၼႆႉႁႃႉ တေမႃးပၼ်ငိုၼ်းလႆႈ။ ၸႂ်ယဵၼ်ယဵၼ် ၵမ်းၵႂႃႇ ၶဝ်ႈမႃးၼင်ႈၵွၼ်ႇ တေလႆႈငိုၼ်းယူႇ။ သူပႆႇဢွၵ်ႇၵၢၼ်ၼႆႉ လူင်းၶၢႆမႃးထႅင်ႈ ၵေႃႈမီးႁၢင်ႈဝႃႈ။ လၢတ်ႈမႃး သူလူဝ်ႇပၼ်ၵၼ်ၸိူင်ႉႁိုဝ်။ ၶဝ်လူဝ်ႇပၼ်ငိုၼ်းႁဝ်း 50 လၢၼ်ႉ ၵူၼ်းၸိူင်ႉသူ တေသႃႇၵႅၼ်ႇလႆႈဢေႃႈႁႃႉ။ ငိုၼ်းၼၼ်ႉၼႆႉ မီးယူႇ 50 လၢၼ်ႉတဵမ်တဵမ် ႁဝ်းတေသႂ်ႇတႅၼ်းမၼ်းၶဝ်။ ၼႆႉၶႃႈ ၵေႃႈလႄႈ ၶႃႈတေလႆႈယူႇၶွင် ဢဝ်ပႃး ၵမ်း သူင်ႇလူတ်ႉလႄႈ ၽူၼ်းၼေႃႈ လဵဝ်ၵႂႃႇပႃးႁႃႉ။ ၶူဝ်းၶွင်ၶဝ် ပၼ်ၶဝ်ၶိုၼ်း။ ဢွၵ်ႇၵႂႃႇလႆႈယဝ်ႉ။ ၸွင်ႇပီႈတွင်းၶႃႈလႆႈၼႄႇ။ သူပဵၼ်။ ၶႃႈပဵၼ်ၵူၼ်းတီႈဢၼ်ပီႈယၢမ်ႈၸွႆႈထႅမ် 1 ပီပူၼ်ႉမႃး တီႈဢၼ်ပီႈပၼ်ၵေႃႇၽီႇၶႃႈ သွင်ထူင်ၼၼ်ႉ ၸွင်ႇပီႈတွင်းၶႃႈလႆႈ။ ဢေႃႈ ၼွင်ႉပဵၼ် ၵေႃႈ ဢူဝ်း မိူဝ်ႈလဵဝ်ၼႆႉ ပီႈပေႃးဢမ်ႇတွင်းလႆႈယဝ်ႉၼေႃႈ။ ၸႂ်ႈယဝ်ႉၶႃႈ။ ၶႃႈတေမႃးႁူမ်ႈၼႃႈၵၢၼ်ၸွမ်းပီႈ ၼင်ႇႁိုဝ်ႁူင်းၵၢၼ်ပီႈတေဢမ်ႇလူႉသုမ်းၼၼ်ႉ။ ၵူၺ်းၵႃႈ ၶႃႈဝူၼ်ႉဝႃႈ ၶႃႈတေလႆႈၼမ်ႉယၢတ်ႇၼမ်လိူဝ်သေ မိူဝ်ႈၶႃႈယၢမ်ႈလႆႈမႃးမိူဝ်ႈဢွၼ်တၢင်း။ ဢေႃႈ ၸႂ်ႈတႄႉႁႃႉ တီႈတေမႃးႁူမ်ႈၼႃႈၵၢၼ်ၸွမ်းပီႈၼႆႉ ယဝ်ႉၼမ်ႉယၢတ်ႇတီႈၼွင်ႉၶႂ်ႈလႆႈၼႆႉ ၶႂ်ႈလႆႈၵႃႈႁိုဝ်လႃႇ။ ၵေႃႇၽီႇသၢမ်ထူင်ၼၼ်ႉၶႃႈၼႃႇ။ ယိၼ်းၸူမ်းတီႈလႆႈႁူမ်ႈၼႃႈၵၢၼ်ၶႃႈ။ ၵမ်းၶႃႈ ပႆႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ၶႃႈတေမႃးသွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းၼႂ်းၶျွင်ႈယူႇထုပ်ႉ ပီႈၼွင်ႉတႆးၼႆႉၶႃႈၼေႃႈ။ ဢွၼ်တၢင်းသုတ်း ပီႈၼွင်ႉၶဝ်မႃးတႅမ်ႈႁႃၼႂ်းယူႇထုပ်ႉၼႆႉၶႃႈၼေႃႈ။ မႃးဝႃႈတႅမ်ႈႁႃဝႃႈ ပီႈၼွင်ႉတႆးၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပီႈၼွင်ႉၶဝ်မီးလိၵ်ႈတႆးၵေႃႈ မႃးတႅမ်ႈတၢင်းလင်ထႅင်ႈဝႃႈ ပီႈၼွင်ႉတႆးၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸၢမ်းၶူၼ်ႉႁႃတူၺ်းၶႃႈ။ ဢေႃႈၶႃႈ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မႃးပၵ်းၶိုၼ်ႈ ပၵ်းၶိုၼ်ႈ ပၵ်းႁႃတူၺ်းၼႆႉၶႃႈၼေႃႈ။ ၼႆႉတေႁၼ်တေပဵၼ် ႁုပ်ႈလိူင်ၶဵဝ်လႅင်ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶျွင်ႈပီႈၼွင်ႉတႆးၶဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈလွၵ်းလၢႆးၶႃႈ ပေႃးဝႃႈပီႈၼွင်ႉၶဝ်ႁႃဢမ်ႇႁၼ်ၼႆၶႃႈၼႃႇ။ ၼႆႉၶႃႈ ၼႃႈတႃၶျွင်ႈၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ၶဝ်ႈမႃးတႅမ်ႈႁႃတိတ်းတၢမ်းပၼ်တူၺ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶူၼ်ႉႁႃ မဵဝ်းၼၼ်ႉမၼ်းၶိုၼ်ႈၼႆၶႃႈၼေႃႈ၊ မၢင်ပွၵ်ႈမၼ်းတေဢမ်ႇၶိုၼ်ႈၶႃႈၼႃႇ။ ပီႈၼွင်ႉၶဝ်ၸၢမ်းမႃးတႅမ်ႈႁႃဝႃႈ မႃးၸိပ်ႇသၢဝ်ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၸိုဝ်ႈၶွင်ၸိူင်းမၼ်းၼႆၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ်မႃးတႅမ်ႈႁႃတူၺ်း ယဝ်ႉၵေႃႈ တႅမ်ႈပႃးလိၵ်ႈတႆးၶႃႈၼႃႇ တၢင်းလင်ၶႃႈၼႃႇ။ မႃးတႅမ်ႈပႃးလိၵ်ႈတႆး မႃးၵဝ်းသၢဝ်ၼႆၶႃႈၼေႃႈ။ ၼႆႉပဵၼ်ၸိုဝ်ႈၶေႃႈၸိူင်းၼႃႇၶႃႈၼႃႇ။ မၢင်ပွၵ်ႈမၼ်းတႅမ်ႈၸိုဝ်ႈၶျွင်ႈမၼ်းၶိုၼ်ႈၼႆၵေႃႈ မႃးတႅမ်ႈတူၺ်းႁူဝ်ၶေႃႈၸိူင်းၵေႃႈၶိုၼ်ႈၼႆၶႃႈၼေႃႈ။ ၼႆၶႃႈ မႃးပၼ်ႁႅင်းၼမ်ၼမ်ၶႃႈ ၼႆၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ်မႃးတိတ်းတၢမ်းပၼ်ၽွင်ႈၶႃႈ။ ယဝ်ႉၵေႃႈ တေမီးထႅင်ႈလွၵ်းလၢႆးၵေႃႈ လွၵ်းလၢႆးထီႉသၢမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတႅမ်ႈႁူဝ်ၶေႃႈၸိူင်းမိူၼ်ၵၼ်ၼႆၶႃႈ။ တေမႃးတႅမ်ႈဝႃႈ เราไม่มีเพื่อนเก็บขวดขายแบบนี้ ၼႆၶႃႈၼေႃႈ။ မႃးတႅမ်ႈႁႃႁႂ်ႈၼႆၵေႃႈ တေၶိုၼ်ႈမႃးမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၽၢၵ်ႇပီႈၼွင်ႉၶဝ် ၶဝ်ႈမႃးတိတ်းတၢမ်းပၼ်ႁဝ်းၶႃႈ ၸုမ်းပီႈၼွင်ႉတႆးၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။